မႂ်ႇသုင်ၶႃႈ မႂ်ႇသုင် ယၢမ်းဝၢႆးဝၼ်းထႅင်ႈ ပွတ်းဢွၼ်ႇတွၼ်ႈၼိုင်ႈ တေလူင်းဝႆႉတၢင်းၶျွင်ႈ ယူႇထုပ်ႉ ၶၢဝ်ႇၸၢႆးဝၼ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမႃးပၼ်ထွမ်ႇဢိတ်းၼိုင်ႈၶႃႈၼႃႈ။ ဢၼ်ၼႆႉၵေႃႈ ၽၢႆႇၽူႈၶၢၼ်ပၢၵ်ႇၶူဝ်းၶဵဝ်ၶဝ်လၢတ်ႈဝႃႈ ၸႃႉဢၼ်ဢွၵ်ႇၶၢဝ်ႇ လႄႈ ၸႃႉဢၼ်သႄႉၼႄးၸုမ်းၶူဝ်းၶဵဝ်ၼႆႉ ၶႂ်ႈလင်ၸွမ်း ၶႂ်ႈဢဝ်ၸိုဝ်ႈသဵင် မိူၼ်ၸိူင်ႉၽူႈၶၢၼ်ပၢၵ်ႇၸုမ်းၶူဝ်းၶဵဝ်ၼႆႉ မႃးၸႂ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင်ဢိတ်းၼိုင်ႈၶႃႈၼႃႈ။ ၶႂ်ႈၽၢၵ်ႇထိုင်ဢိတ်းၼိုင်ႈဝႃႈ ၸိူင်ႉႁိုဝ်ၼႆ ဢၼ်တီႈၵဝ်ဢွၵ်ႇၶၢဝ်ႇလႄႈ တၢင်ႇလူင်းၵႂႃႇၸိူဝ်းၼၼ်ႉၼႆၼေႃႈ ဝႃႈ ယူႇထႅင်ႈၼမ် ယူႇထႅင်ႈၼမ် မီးလႆႈ တေပၼ်ပီႈၼွင်ႉၶဝ်ထွမ်ႇၵႂႃႇဢိတ်းၼိုင်ႈၶႃႈၼေႃႈ။ ဢၼ်တီႈဝႃႈ ၸိူင်ႉၼၼ်ၸိူင်ႉၼႆၼႆႉ ၶႂ်ႈၵေႃႇၸိုဝ်ႈသဵင်ၶူဝ်းၶဵဝ်လင် ဢၼ်ဝႃႈၼၼ်ႉ ၶဝ်ႈၵႂႃႇတူၺ်းၼႂ်းၶၢဝ်ႇ ဢၼ်တီႈၶဝ်တၢင်ႇလူင်းၼႂ်းၾဵတ်ႉပုၵ်ႉလႄႈ တၢင်းယူႇထုပ်ႉၼၼ်ႉၶႃႈၼေႃႈ။ တၢင်းႁၼ်ထိုင်မၼ်း တၢင်ႇၵၼ်ၸိူင်ႉႁိုဝ် ပိူင်ႈၵၼ်ၸိူင်ႉႁိုဝ်ၼႆ ၶဝ်ႈၵႂႃႇတူၺ်းဢိတ်းၼိုင်ႈၶႃႈၼေႃႈ။ ပီႈၼွင်ႉၶဝ်ၸွမ်းတူၺ်း တၢင်းၶျွင်ႈယူႇထုပ်ႉၶၢဝ်ႇၸၢႆးဝၼ်းလႄႈ တၢင်းၾဵတ်ႉပုၵ်ႉ မွင်ႇဝွင်းၶူၼ်ၶွင်ၶၢဝ်ႇၸၢႆးဝၼ်း ဢမ်ႇၼၼ်ၵေႃႈ တၢင်းၽဵတ်ႉၶၢဝ်ႇလုင်းၸၢႆးဝၼ်းလႄႈ လွင်ႈမူၼ်ႈသိူဝ်းၼၼ်ႉ လႆႈယူႇၼႆၶႃႈၼေႃႈ။ ၵမ်းၼႆႉၵဝ်ၶႃႈ ဢမ်ႇၶႂ်ႈတွပ်ႇၼင်ႇၵဝ်ႇ ၵူၺ်းၵႃႈဝႃႈ မၼ်းသမ်ႉပႃးၵဝ်ၶႃႈၵေႃႉၼိုင်ႈၼႆၶႃႈၼေႃႈ ဢၼ်ယူႇဝႆႉမိူင်းထႆးလႄႈ ပဵၼ်ႁႅင်းၵၢၼ်ယၢၼ်မိူင်း မိူင်းထႆးၵေႃႉၼိုင်ႈၼႆၶႃႈၼေႃႈ။ ထွမ်ႇၵႂႃႇၸွမ်းၵၼ်ၶႃႈ။ ၸိူင်ႉၼႆဢႃႈ ဢၼ်ၶဝ်ၵႂႃႇမိူင်းထႆး ၶဝ်ၸွင်ႇၸႂ်ႈၵူၼ်းလီသင် ၵႂႃႇၽိတ်းပိူၼ်ႈ ၵႂႃႇႁႅမ်ပိူၼ်ႈ ၵႂႃႇတႅင်းပိူၼ်ႈတၢႆၸိူင်ႉၼႆ ၸိုဝ်ႈသဵင်တႆးၸွင်ႇလီႁိုဝ်ၸိူင်ႉၼၼ် ၸွင်ႇလီႁိုဝ် ပွၵ်ႈမၼ်းၼမ်ၼႆႉ ၼႆႉလိူၼ်ၼႆႉ ၽိတ်းၶဝ် တၢင်ႇၽဵတ်ႉ တၢင်ႇ တိၵ်ႉတွၵ်ႉ သေဝၢင်းၶဝ် တင်းၼမ်တင်းလၢႆၼေႃႈ။ ၵမ်ႈၽွင်ႈၵေႃႈ ၶႂ်ႈလႃႇတႄႉယူႇ၊ ၵမ်ႈၽွင်ႈသမ်ႉ ၶႂ်ႈၸိုဝ်ႈသဵင်လင်ႁႂ်ႈလႃႇ၊ ၵမ်ႈၽွင်ႈၵေႃႈ ဢမ်ႇႁူႉသေလႃႇၼေႃႈ။ သင်သူၵႂႃႇယူႇလီလီၼႆ ၶႃႈၵေႃႈဢမ်ႇဝႃႈသင်သူ၊ ၶႃႈၵေႃႈဝႃႈလူး၊ ၸႃႉသိုဝ်ႈၵႂႃႇႁဵၼ်းလိၵ်ႈ ၵႂႃႇသွၼ်ပိင်ႇၺႃႇလႄႈ ၵူၼ်းၵႂႃႇလႄႇ ၵႂႃႇဢႅဝ်ႇမိူင်းထႆးၼၼ်ႉတႄႉ ဢမ်ႇဝႃႈသင်။ ၵူၼ်းၸိူဝ်းၵႂႃႇႁဵတ်းၵၢၼ်ႁေ ၵႂႃႇႁႃငိုၼ်းလဵင်ႉတွင်ႉၼႃႈႁိူၼ်း ၵတ်းၵတ်းယဵၼ်ယဵၼ် ဢမ်ႇသုၵ်ႉဢမ်ႇသၵ်ႉသင်တႄႉၵေႃႈ ၶဝ်ယဝ်ႉၶဝ်လႄႈ။ တႄႇၵမ်ႈၽွင်ႈၼႆႉ သူပ်းၶဝ်ဢမ်ႇမေႃယူႇလူး၊ ပၢႆႈသိုၵ်းပၢႆႈသိူဝ် ပၢႆႈၼႃႈတီႈပုၼ်ႈၽွၼ်း ယူႇမိူင်းထႆး လႃႇၶိုၼ်ႈတပ်ႉသိုၵ်းၶဝ်တင်းတင်းဝၼ်း ဢမ်ႇၸိုဝ်ႈဢမ်ႇၸႂ်ႈၵေႃႈ သၢင်ႈၶၢဝ်ႇၽင်ၶၢဝ်ႇပွမ်တိၵ်းတိၵ်း။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ ၵမ်ႈၽွင်ႈၼႆႉ ပၢႆႈသိုၵ်းသေ သမ်ႉၵႂႃႇႁၢႆႉမိူင်းပိူၼ်ႈ ပေႃးၵဵပ်းႁဵတ်းသိုၵ်း သမ်ႉမႃးၵူဝ်ၼၼ်ႉၵူဝ်ၼႆႉဝႃႈ ဝႃႈသိုၵ်းႁဝ်းဢမ်ႇလီ ၸိူင်ႉၼၼ်ၸိူင်ႉၼႆဢႃႈ။ ဢၼ်ၶဝ်ၵႂႃႇမိူင်းထႆး ၶဝ်ၸွင်ႇၸႂ်ႈၵူၼ်းလီသင် ၵႂႃႇၽိတ်းပိူၼ်ႈ ၵႂႃႇႁႅမ်ပိူၼ်ႈ ၵႂႃႇတႅင်းပိူၼ်ႈတၢႆၸိူင်ႉၼႆ ၸိုဝ်ႈသဵင်တႆးၸွင်ႇလီႁိုဝ်ၸိူင်ႉၼၼ် ၸွင်ႇလီႁိုဝ်။ ပွၵ်ႈမၼ်းၼမ်ၼႆႉ ၼႆႉလိူၼ်ၼႆႉၵူၺ်း သူႁဵတ်းပိူၼ်ႈ ႁဵတ်းၸိုဝ်ႈသဵင်တႆးႁဝ်းၼဝ်ႈ ၼႂ်းမိူင်းထႆးၼႆႉ သွင်ပွၵ်ႈသၢမ်ပွၵ်ႈယဝ်ႉ။ ၼႂ်းမိူင်းထႆးၶဝ် ဢမ်ႇႁၼ်ၸႂ် တေဢၢၼ်းၵႂၢတ်ႇလၢင်ႉၵူၼ်းတႆးႁဝ်း ၼႂ်းမိူင်းထႆးဢႃႈ။ ၸိူင်ႉၼႆ သူပၼ်လွင်ႈၵတ်းယဵၼ်တႃႇတႆးဢီႈသင်။ ပေႃးသူၵႂႃႇၵေႃႈ ၵႂႃႇႁဵတ်းၵၢၼ်ႁႃၵိၼ်လဵင်ႉတွင်ႉသူ တူၺ်းထိုင်ၼႃႈႁိူၼ်းသူလီၵေႃႈပေႃးလေႃႇ။ ၼႆႉၵေႃႈ ႁႃတၢင်းမူႇတၢင်းၵႅင်ႉ ႁႃၽိတ်းပိူၼ်ႈ ၵႂႃႇႁႅမ်ပိူၼ်ႈ လုၵ်ႈလၢင်းသူ သူၵေႃႈဢမ်ႇတူၺ်းလီ။ ယွင်ႇၵဵမ်းဝႃႈၵဵမ်း ၵၢၼ်ငၢၼ်းသင်ၵေႃႈ ဢမ်ႇပေႃးႁဵတ်း။ ႁဵတ်းၵၢၼ်ႁဵတ်းငၢၼ်း လႆႈၵႃႈလဝ်ႈ လႆႈၵႃႈလႄႇ လႆႈၵႃႈၵဵမ်းၵၼ်ၼၼ်ႉၵူၺ်း။ ယဝ်ႉၵေႃႈ ႁႅမ်ၵၼ်တၢႆၵေႃႈ တႅင်းၵၼ်တၢႆ ၸိုဝ်ႈသဵင်တႆးၵေႃႈလူႉဢေႈ။ ပေႃးလၢတ်ႈသမ်ႉ ၶႂ်ႈႁပ်ႉၶၢမ်ႇ သမ်ႉၶႂ်ႈၸႂ်လမ် ဢဝ်ႁဵတ်းသိုၵ်းသမ်ႉၵူဝ်။ ၼႆႉ ဢၼ်သူလႃႇမႃးၵေႃႈ ၼမ်ၼႃႇ။ ၶႃႈတေဝႃႈၼႆသိုဝ်ႈသိုဝ်ႈဢေႈ ၸွင်ႇသူႁူႉၸၵ်း ဢၼ်ၸိုဝ်ႈႁွင်ႉဝႃႈ တႄႉဢသဝႃႉ ၸွင်ႇႁူႉၸၵ်းဢႃႈ။ ၵူၼ်းထႆးဢၼ်တီႈမီးၼူတ်ႇၼၼ်ႉ မီးၼူတ်ႇတဵမ်မူတ်းၼၼ်ႉ တႄႉဢသဝႃႉ တီႈၶဝ်လူင်းလိုပ်ႈၵူၼ်းၶိူဝ်းမၢၼ်ႈ ၼႂ်းမိူင်းၵွၵ်ႇ ၵုင်းထဵပ်ႈ မိူဝ်ႈလဵဝ်ၼႆႉ ၸွင်ႇသူႁူႉၸၵ်း။ ဢၼ်သူၼႆႉၵေႃႈ သူဢမ်ႇမေႃယူႇလီလီၼႆၸိုင် ၵဝ်ၶႃႈတေတိတ်းတေႃႇတူၺ်းတင်း တႄႉဢသဝႃႉၶဝ်ယူႇၼႃႇ။ ပေႃးတိတ်းတေႃႇတူၺ်းတင်း တႄႉဢသဝႃႉၶဝ်ၼႆၸိုင် သူၸိူဝ်းၼႆႉ တၢင်းၵဵင်းမႆႇၼၼ်ႉ သူပေဝူၼ်ႉဝႃႈ သူတေယူႇၵတ်းၵတ်းယဵၼ်ယဵၼ်ဢႃႈၼႃႇ။ မၢင်မဵဝ်းမဵဝ်းၼႆႉ ယႃႇပေႁႂ်ႈမၼ်းဢႃးလၢၼ်ႇဢႃႈ ပူၼ်ႉတီႈမၼ်း၊ ယႃႇႁႂ်ႈမၼ်းဢႃးလၢၼ်ႇဢႃႈ ပူၼ်ႉတီႈမၼ်း မဵဝ်းၼႆႉၼႃႇ။ ၵူၼ်းထႆးပိူၼ်ႈၸင်းသူၼႆႉ မၼ်းမိူၼ်ႁႂ်ႈသူဢမ်ႇႁူႉတူဝ်သူ။ ဢၼ်ၶဝ်ၶႂ်ႈယွၼ်းသူၼႆႉ ပဵၼ်သႄႉပဵၼ်ၼႄးၶိုၼ်း ၵူၼ်းယူႇဝၢၼ်ႈႁဝ်းမိူင်းႁဝ်းၵေႃႈပေႃးယဝ်ႉ။ သူၸဝ်ႈဢမ်ႇမေႃယူႇလီလႄႈ ပၢႆႈသိုၵ်းပၢႆႈသိူဝ် ပၢႆႈပုၼ်ႈၽွၼ်းၼႆႉ သူပ်းသူၵေႃႈဢမ်ႇယူႇလီ။ သႄႉတင်းဝႃႈတင်း ပေႃးသူၵျႃႉသူၶႅၼ်ႇ သူပၢႆႈသင်။ တူၺ်းလၢႆးတႄႉ သူတေလႆႈၺႃးၵၼ်တင်းတႄႉဢသီဝႃႉ။ ဢေႃႈၶႃႈၼေႃႈ ႁဝ်းၵေႃႈလႆႈထွမ်ႇတင်းၽူႈၶၢၼ်ပၢၵ်ႇ ၶူဝ်းၶဵဝ်ၵႂႃႇယဝ်ႉၼႆၶႃႈၼေႃႈ။ ဢၼ်လုၵ်ႈဢွၼ်ႇ ဢၼ်မၼ်းလၢတ်ႈဝႃႈ လုၵ်ႈဢွၼ်ႇႁၢႆႉၼၼ်ႉတႄႉ ထုၵ်ႇမႅၼ်ႈယူႇၶႃႈၼႃႇ။ ၵူၺ်းၵႃႈ ဢၼ်ဝႃႈ ၵူၼ်းမႃးႁဵတ်းၵၢၼ်မိူင်းထႆးႁေၵေႃႈ လၢတ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်းၼၼ်ႉ မၼ်းၽိတ်းၼႆၶႃႈၼေႃႈ။ ၸႂ်ႈ ၽိတ်းတႄႉၶႃႈ။ ဢၼ်ဝႃႈမၼ်းတေၵပ်းသိုပ်ႇတင်း ဢၢႆႈတႄႉ ၼူတ်ႇယုင်ႈ ၸုမ်းၵူတ်ႇလၢင်ႉ ၸုမ်းၽမႃႉၼၼ်ႉ ၸုမ်းမိူင်းၵူၼ်းမိူင်းမၢၼ်ႈ ဢၼ်ဝႃႈၼၼ်ႉၶႃႈၼေႃႈ။ ၸိူဝ်းၼၼ်ႉၶႃႈ။ ပေႃးဝႃႈ မႂ်းၵတ်ႉၶႅၼ်ႇပေႃးတၢၼ်ႇၼၼ်ႉၼႆ မႂ်းၵႂႃႇၸႂ်ႉမၼ်းမႃးၺွပ်းဢဝ်ၵဝ်ၼႆႉ သူင်ႇပၼ်မႂ်းလႄႈ ၼႃႇ ဢၢႆႈလွႆၶေႃ။ မႂ်းဢမ်ႇလူဝ်ႇၵႂႃႇလၢတ်ႈဝႃႈ တိတ်းတေႃႇၸိူင်ႉၼၼ်ၼႃႇ ၵဝ်တေတိတ်းတေႃႇၸိူင်ႉၼႆ လႆႈယူႇ။ ပေႃးမႂ်းတိတ်းတေႃႇ သြႃႇမႂ်းယူႇတီႈလႂ် ၵဝ်ၵေႃႈႁၼ်ယူႇ၊ ႁိူၼ်းမၼ်းမီးတီႈလႂ် ၵဝ်ၵေႃႈႁၼ်ယူႇ။ ၶဝ်ႈၵႂႃႇတိတ်းတေႃႇလႄႈ တိတ်းတေႃႇလႆႈထိုင်ၵူၼ်းၼွၵ်ႈမိူင်းပုၼ်ႉ ၸိူင်ႉၼႆ။ ၸၼီႇဝႃႇဝႃႈ ဢီႈသင်ဢႃႈ ဢၼ်တီႈႁဵတ်းဝတ်းဝႆႉတႆးၸိူဝ်းၼႆႉ ၵႂႃႇတၢင်ႇတီႈၸၼီႇဝႃႇဝႃႈ ၵႂႃႇႁဵတ်းဢၼ်ၼၼ်ႉၼႃႇ ႁဵတ်းဢၼ်ၼႆႉဝႃႈ ဢွင်ႇမူတ်းဢမ်ႇၸႂ်ႈၼႄႇ။ လူင်ပွင်ၸိုင်ႈမိူင်းတႆး ဢၼ်တင်ႈတင်းမိူင်းယွင်းၸိူဝ်းၼၼ်ႉၵေႃႈ ဢွင်ႇမူတ်းဢမ်ႇၸႂ်ႈၼႄႇ။ ၶေႃႈၵႂၢမ်းၵူၼ်းၼိုင်ႈၵေႃႉၼႆႉ တႃႇတေလၢတ်ႈဢွၵ်ႇမႃး ႁႂ်ႈပိူၼ်ႈပေႃးယုမ်ႇယမ်လႄႈ ႁႂ်ႈပိူၼ်ႈပေႃးၼပ်ႉထိုဝ်ၼၼ်ႉၼႄႇ ႁႂ်ႈမၼ်းဢဝ်ၵႂၢမ်းၵူၼ်းလူင်မႃးလၢတ်ႈဢိတ်းၼိုင်ႈ ၼႃႇ။ ယႃႇပေဢဝ်ၵႂၢမ်းလုၵ်ႈဢွၼ်ႇဢုမ်မိုဝ်းၼၼ်ႉမႃးလၢတ်ႈ။ ၼႂ်းဝၼ်းမိူဝ်ႈၼႆႉ ဢၼ်မႂ်းဢွၵ်ႇမႃးလၢတ်ႈ ဢၼ်ၼႂ်းၸုမ်းၶူဝ်းၶဵဝ် ပၼ်မႂ်းပဵၼ်ၽူႈၶၢၼ်ပၢၵ်ႇၵႂႃႇ ဢွၵ်ႇမႃးသႄႉၵူၼ်းမိူင်းထႆးလႄႈ ၸုမ်း RCSS ၼႆႉ RCSS ယူႇၼႂ်းဝၼ်းမိူဝ်ႈၼႆႉ မႂ်းလွၵ်ႇလႆႈၶဝ်ၸၢၼ်းၼၼ်ႉၵူၺ်း ၼႃႇ။ ၸႃႉဢၼ်ယူႇမိူင်းထႆးႁိုဝ် ဢမ်ႇၼၼ် ၸႃႉဢၼ်ပဵၼ်ၸုမ်းသိုၵ်း RCSS ၼၼ်ႉႁိုဝ်ၼႆ တႃႇမႂ်းတေမႃးလႅၼ်လႄႈလွၵ်ႇၶဝ်လႆႈထႅင်ႈၵမ်းၼိုင်ႈၼၼ်ႉၼႆ မႂ်းတၢႆၵႂႃႇထႅင်ႈပၢၵ်ႇၸၢတ်ႈ။ ၵဝ်ၶႃႈလၢတ်ႈလႆႈၵမ်းသိုဝ်ႈဝႃႈ မၼ်းပဵၼ်မႃးလႆႈယဝ်ႉ ၼႃႇ မၼ်းပဵၼ်မႃးလႆႈယဝ်ႉ။ ၵွပ်ႈပိူဝ်ႈသင်လႄႈ ဢၼ်ပိူၼ်ႈသႄႉ ဢၼ်ပိူၼ်ႈလၢတ်ႈလွင်ႈတႄႉယူႇၼႂ်းဝၼ်းမိူဝ်ႈၼႆႉ ၵိုတ်းတိုၵ်းၸုမ်း ဢမ်ႇယိုဝ်းၵၼ်တင်းၸုမ်း RCSS ၼႆႉ ၵွပ်ႈသင်လႃႇၼႆ ၵွပ်ႈႁႅင်းသိုၵ်းၼႂ်းၸုမ်းသူ မၼ်းဢမ်ႇၼမ်ယဝ်ႉ တႃႇတေမိပ်ႇငႅၼ်းၼႆႉ ၵဵပ်းသိုၵ်းႁၢဝ်ႈႁႅင်း ဢၼ်ဢမ်ႇတိုၵ်း RCSS ၼႆႉ မၼ်းမီးၽွၼ်းလီသင်လႃႇ။ မၼ်းမီးၽွၼ်းလီတႃႇ RCSS ၶႃႈ၊ မၼ်းမီးၽွၼ်းလီတႃႇၸုမ်းၶူဝ်းၶဵဝ်ၵူၺ်း။ ၵူၼ်းမိူင်းႁၼ်ထိုင်ဝႃႈ ဢေႃႈ မၼ်းဢမ်ႇပဵၼ်ပၢင်တိုၵ်းတႆးတေႃႇတႆးယဝ်ႉၵမ်းၼႆႉ တႆးတေႃႇတႆး ဢမ်ႇတိုၵ်းၵၼ်ယဝ်ႉၵမ်းၼႆႉ ၾၢႆႇၶူဝ်းၶဵဝ်ၵဵပ်းသိုၵ်းၵေႃႈ ႁဝ်းလူဝ်ႇလႆႈၶဝ်ႈႁၢပ်ႇထၢမ်းၵၢၼ်ၼေႃႈ ႁႂ်ႈၵူၼ်းမိူင်းႁၼ်ထိုင်ၸိူင်ႉၼႆ။ ၵမ်းၼႆႉ ပေႃးၵူၼ်းမိူင်းၶဝ်ႈႁၢပ်ႇထၢမ်းၵၢၼ်သိုၵ်း ႁႅင်းသိုၵ်းမၼ်းၼမ်ၶိုၼ်ႈမႃး တႃႇတေပိုတ်ႇၼႃႈသိုၵ်းၸူးၸုမ်း RCSS ၼၼ်ႉၼႆ မၼ်းတိုၼ်းတူဝ်ႈတၼ်းဝႆႉတႃႇသေႇ။ တူၺ်းၶႃႈလႃႈ မိူဝ်ႈလႂ်ႁႅင်းၵူၼ်းမၼ်းဢူၼ်ႈဢွၼ်ႇဢိတ်းၼိုင်ႈ ပေႃးၼႆၸိုင် မၼ်းတေၵိုတ်းတိုၵ်းၵၼ်တင်း RCSS ၵမ်းသိုဝ်ႈၶႃႈ။ ပေႃးမၼ်းၵိုတ်းတိုၵ်းတင်း RCSS ယဝ်ႉ ၵမ်းၼႆႉ မၼ်းတေလူင်းၵဵပ်းသိုၵ်း တေလူင်းဢဝ်သဵၼ်ႈမၢႆၸရၢင်းၵူၼ်းဢႃႉ တေ ၼိုင်ႈဢိူင်ႇၼႆႉ တေလႆႈသႂ်ႇၵႃႈၼၼ်ႉ ၼိုင်ႈဢိူင်ႇၼႆႉ တေလႆႈသႂ်ႇၵႃႈၼၼ်ႉ။ မိူၼ်ၸိူင်ႉၼင်ႇၼႂ်းၸႄႈဝဵင်းၵေးသီးၼႆႉ မီးလၢႆဢိူင်ႇ ၼိုင်ႈဢိူင်ႇၼႆႉ 25 ၵေႃႉ 25 ၵေႃႉၼႆႉ ဢၼ်ၼႆႉ မၼ်းတေမိပ်ႇငႅၼ်းဢဝ် ၸွင်ႇပီႈၼွင်ႉၶဝ်ႁူႉၼႆႉ လွၵ်းလၢႆးၽႅၼ်ၵၢၼ်ၸုမ်းၶူဝ်းၶဵဝ်ၼႂ်းဝၼ်းမိူဝ်ႈၼႆႉ။ ပေႃးဝႃႈၶဝ်ဢမ်ႇပိၵ်ႉပႅတ်ႈသူပ်းၽူႈၶၢၼ်ပၢၵ်ႇၶဝ် ပေႃးၼႆၸိုင် ၵဝ်ၶႃႈၼႆႉၵေႃႈ တိုၼ်းမီးဝၼ်းတႃႇတေပိၵ်ႉလႆႈသူပ်းၵဝ်ၶႃႈၼႆႉ။ ဢမ်ႇၸႂ်ႈၸုမ်း RCSS တေမႃးပိၵ်ႉလႆႈ၊ ဢမ်ႇၸႂ်ႈၸုမ်းၵူၼ်းလူင် ၸုမ်းလႂ်ၸုမ်းၼိုင်ႈ တေမႃးပိၵ်ႉသူပ်းၵဝ်ၶႃႈလႆႈ။ ၵဝ်ၶႃႈဢမ်ႇလႆႈၵႂႃႇပိုင်ႈဢိင်ၸႂ်ယႂ်ႇၽႂ်၊ ယဝ်ႉၵေႃႈ ၵဝ်ၶႃႈဢမ်ႇလႆႈၵႂႃႇဝႅၵ်ႇၶႃၽႂ်သေ ႁဵတ်းလွင်ႈတၢင်းဢၼ်ၵၢၼ်ၶၢဝ်ႇၶဝ်ၶႃႈ။ ၵွပ်ႈပိူဝ်ႈဝႃႈ ၵဝ်ၶႃႈႁၵ်ႉပေႃႈမႄႈပီႈၼွင်ႉၵူၼ်းမိူင်း၊ ၵူၼ်းမိူင်းလႆႈယၢပ်ႇၽိုတ်ႇ လႆႈတုၵ်ႉၶ လႆႈၵိၼ်းၸႂ်မႃးၼႆႉ ၵွပ်ႈၽႂ်လႃႇ။ ၵွပ်ႈပိူဝ်ႈဝႃႈ ဢၼ်မေႃပႅတ်ႉ မေႃလႅၼ် မေႃၵဝ်း မေႃလွၵ်ႇ ႁႂ်ႈတႆးႁဝ်းၽိတ်းၵၼ်ယူႇၼႂ်းဝၼ်းမိူဝ်ႈၼႆႉၼၼ်ႉ ပဵၼ်ၽႂ် ပဵၼ်ၸုမ်းၶူဝ်းၶဵဝ် SSPP ဢွၼ်ႁူဝ်ထူဝ်းၼႃႈ။ ၵမ်းၼႆႉ မႃးႁွင်ႉဢဝ် ဢၢႆႈမၢၵ်ႇၶိူဝ်ၶၼ်း ဢၢႆႈမၢၵ်ႇၶိူဝ်ဝႃႈၼႆႉ ဢၢႆႈမၢၵ်ႇၶိူဝ်ယွင်ၼႆႉ မိူဝ်ႈယူႇၼႂ်းၸုမ်းၶဝ် ဢၢႆႈၵမ်ႉသီႉၵေႃႉၼၼ်ႉဢိူဝ်ႈ ၵမ်ႉဝႃႈၵေႃႉၼႆႉဢိူဝ်ႈ ၵမ်ႉဝႃႈပိူၼ်ႈ ဢႃးၵူဝ်းမၼ်းလင်ဢိူဝ်ႈ။ ဢၼ်လွင်ႈလင်ၼႆႉ ပိူၼ်ႈဢမ်ႇလႆႈၵႂႃႇပိုင်ႈဢိင်ဢႃးၵူဝ်းမႂ်းလွၵ်ႈ။ လွင်ႈလင်ဢၼ်ၽိတ်းၽိတ်းၼၼ်ႉ မၼ်းဢမ်ႇမီးၼႂ်းႁူဝ်ပိူၼ်ႈလႄႈ မၼ်းဢမ်ႇၶႂ်ႈလင်ၸွမ်းမႂ်းဢႃႈၸၢႆး ၼႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၵူၼ်းလူင်သိုၵ်းၶူဝ်းၶဵဝ် ဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉၸိူဝ်းၼၼ်ႉ ယႃႇပေႁႂ်ႈၶႃႈလႆႈဢွၵ်ႇမႃးလၢတ်ႈၶႃႈ ၼႃႈ၊ ယႃႇပေႁႂ်ႈၶႃႈႁဝ်းလႆႈဢွၵ်ႇမႃးလၢတ်ႈ ပႃးၸိုဝ်ႈသူၸဝ်ႈ။ ၵမ်းၼႆႉတႄႉ ပေႃးဝႃႈသူၸဝ်ႈတိုၵ်ႉႁဵတ်းၸိူင်ႉၼၼ်ဢိူဝ်ႈ၊ တိုၵ်ႉဝႃႈပဵၼ်ၸဝ်ႈဢိူဝ်ႈ ပဵၼ်ၶုၼ်ဢိူဝ်ႈ၊ ႁဵတ်းတေႃႇၵူၼ်းမိူင်းမိူၼ်ၸိူင်ႉၼင်ႇၶီႈၶႃႈဢိူဝ်ႈၼႆ ၵဝ်ၶႃႈတေတိုၵ်းဢမ်ႇၵိုတ်းလိုဝ်ႈလႆႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ၵူၼ်းမိူင်းတႆးလႆႈပၢႆႈဢွၵ်ႇႁိူၼ်းဢွၵ်ႇယေးမႃးၼႆႉ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈဝႃႈ ၵႅၵ်ႉၸုမ်းၵႅၵ်ႉၼႆႉလႄႈ ၵူၼ်းမိူင်းၸင်ႇလႆႈပၢႆႈဢိူဝ်ႈ။ ပိူၼ်ႈဢွၼ်ၵၼ်ပၢႆႈမႃး တင်းႁိူၼ်းတင်းယေးၼႆႉ မႃးၼပ်ႉၼိုင်ႈမႂ်ႇၼႆႉ မႂ်းတေဝႃႈဝူၼ်ႉဝႃႈမၼ်းၵျေႃႇႁႃႉ၊ မႂ်းတေဝူၼ်ႉဝႃႈမၼ်းသိူဝ်းႁႃႉ။ ဢၼ်ပိူၼ်ႈႁဵတ်းမႃး တႄႇမိူဝ်ႈပၢၼ်ပူႇပၢၼ်မွၼ်ႇ ပၢၼ်ပေႃႈပၢၼ်မႄႈပိူၼ်ႈႁေ ပေႃးလႆႈပႅတ်ႈ ၵူႈသမ်ႇသႅၼ်းပိူင်ႁေမႃး၊ ပေႃးပိူၼ်ႈပႅတ်ႈႁေမႃး သမ်ႉဝႃႈပိူၼ်ႈပၢႆႈဝၢၼ်ႈပၢႆႈမိူင်းဝႃႈ၊ ၵမ်းၼႆႉ မိူဝ်းသိမ်းဢဝ်ၶိုၼ်းၵႂႃႇၶၢႆၵိၼ်ပႅတ်ႈ။ ဢၼ်ၼႆႉပဵၼ်တၢင်းၵတ်ႉၶႅၼ်ႇ ၸုမ်းမႂ်းႁႃႉ၊ ပဵၼ်တၢင်းၵတ်ႉၶႅၼ်ႇၼႂ်းၸုမ်းမႂ်း ဢွၼ်ႁဵတ်းႁႃႉ ဢွၼ်သၢင်ႈႁႃႉ။ လၢႆးႁႃၵိၼ်ၼိူဝ်လင်ၵူၼ်းမိူင်းၼႆႉ မႂ်းတူဝ်ႈတၼ်းဝႆႉတႃႇသေႇႁႃႉ၊ ပဵၼ်ၸိူင်ႉႁိုဝ်လႃႇ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ မႂ်းတေဢဝ်ၼႂ်းၸုမ်းၶူဝ်းၶဵဝ်ၼၼ်ႉ မႃးပၼ်ႇႁူၵူၼ်းမိူင်းၼၼ်ႉ မၼ်းပၼ်ႇလႆႈဝႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၼိုင်ႈ ဢၼ်ဢမ်ႇတိုၵ်း ဢမ်ႇပိုတ်ႇၼႃႈသိုၵ်းၸူး RCSS ၼႆႉ ၼိုင်ႈ ၵွပ်ႈလူဝ်ႇယၢႆႉၸုမ်းၶႄႇမေႃလႅၼ် တီႈၼိုင်ႈ၊ သွင် လွင်ႈႁႅင်းၵူၼ်းသိုၵ်း လၵ်ႉပၢႆႈၼမ်၊ သၢမ် လွင်ႈဢၼ်ၵႂႃႇၸွမ်းၶီႈၶႃႈဝႃႉလႄႈ ထုၵ်ႇဝႃႉတဵၵ်းတဵင်ၼၼ်ႉ ဢၼ်လၵ်ႉပၢႆႈၼၼ်ႉၵေႃႈၼမ်။ ၵမ်းၼႆႉ ဢၼ်တေႁႃသိုၵ်းၸိူဝ်းၼၼ်ႉ မႃးတႅၼ်းၶိုၼ်းသိုၵ်းၵဝ်ႇ ဢၼ်လၵ်ႉပၢႆႈၼၼ်ႉၼႆႉ တေလႆႈသၢင်ႈလူင်းၼိုင်ႈဢိူင်ႇၼႆႉၵႃႈႁိုဝ်၊ တေလႆႈဢဝ်ၵူၼ်းဢၼ်တေမီးၽႅၼ်ၵၢၼ် တႃႇတေၶဝ်ႈတိုၵ်းၶိုၼ်းၵမ်းၼႆႉ တေလႆႈဢဝ်ၵူၼ်းဢသၢၵ်ႈၵႃႈႁိုဝ် တေႃႇၵႃႈႁိုဝ်ၼႆ ဢၼ်ၼႆႉ ၽႅၼ်ၵၢၼ်ၼႂ်းၸုမ်းၶူဝ်းၶဵဝ် ပဵၼ်ၸိူင်ႉၼႆၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးသူၸဝ်ႈဢမ်ႇယုမ်ႇ ပႂ်ႉတူၺ်းၶႃႈလႄႈ။ မိူင်းတႆးပွတ်းႁွင်ႇ ဢၼ်ၶဝ်ဢုပ်ႉပိူင်ႇ ဢၼ်တိုၵ်ႉဝႃႈ ထိုင်မီးဝႆႉယူႇၼၼ်ႉၼႆႉ ၵဝ်ၶႃႈယိၼ်းၸူမ်းတႄႉတႄႉ ဢၼ်ပီႈၼွင်ႉသိုၵ်းလွႆၶဝ် ဝႃႈ ပေႃးသိုၵ်းၶူဝ်းၶဵဝ် မႃးယွၼ်းၵိၼ်ၶဝ်ႈ ၼႂ်းၼႃႈတီႈႁဝ်းဢုပ်ႉပိူင်ႇၼႆႉၼႆ ႁႂ်ႈတၢင်ႇတီႈၶဝ်မႃးၼႃႇ။ ၵဝ်ၶႃႈပေႃးၸႂ်လီၼႃႇ၊ ၵဝ်ၶႃႈၵႄႈၼႃႈၽၢၼ်ႉၸႂ်လီၼႃႇ။ ဢမ်ႇၸႂ်ႈဝႃႈ ၵဝ်ၶႃႈ သၼပ်ႉသၼုၼ်ႁႂ်ႈပိူၼ်ႈ ၸိူင်ႉဝႃႈ သိုၵ်းလွႆၶဝ်မႃးပေႉၵိၼ်တႆးၼႆ။ ပေႃးၶဝ်ပေႉၵိၼ်ၼႆ ၵဝ်ၶႃႈၵေႃႈ ပၼၢမ်းၵမ်းလဵဝ်။ ၼႂ်းဝၼ်းမိူဝ်ႈၼႆႉ ဢၼ်ၶဝ်မႃးႁဵတ်းၼၼ်ႉ ၶဝ်တေမီးဝႂ်ၶွၼ်ႇ ဝႂ်တိုတ်ႉ ဢၼ်ၼႆႉပၼ်ၵမ်းသိုဝ်ႈ။ ၼႂ်းၶူဝ်းၶဵဝ်ၼႆႉ မီးတီႈငဝ်ႈၸိုင်ႈ သင်ႇလူင်းမႃးလၢႆလၢႆ၊ ငဝ်ႈၸိုင်ႈဝၢၼ်ႈႁႆး သင်ႇလူင်းမႃးလၢႆလၢႆ၊ ဝႂ်တိုတ်ႉဢမ်ႇမီး ဝႂ်ၸၼ်ဢမ်ႇမီး ၸိူင်ႉၼႆ။ သမ်ႉဝႃႈတေဝႃႈၵတ်ႉၶႅၼ်ႇ၊ သမ်ႉဝႃႈၼႄဝႃႈ ၸုမ်း RCSS လူင်းလၢႆးမိုဝ်းၵိုတ်းတိုၵ်း NCA ပဵၼ်ၶီႈၶႃႈမၢၼ်ႈ။ ၼႂ်းဝၼ်းမိူဝ်ႈၼႆႉ RCSS ၵႂႃႇပႂ်ႉၵိၵ်ႉ ပႂ်ႉလၢၼ်ႇၸွမ်းမၢၼ်ႈတီႈလႂ်၊ RCSS ၵႂႃႇပႂ်ႉၵဵပ်းၶွၼ်ႇၵူၼ်းမိူင်း ၸွမ်းသိုၵ်းမၢၼ်ႈတီႈလႂ်။ တွပ်ႇပၼ်လူး။ ပေႃးသူတွပ်ႇလႆႈၵေႃႈတွပ်ႇ။ ၵူၺ်းၵႃႈ ဢၢႆႈလွႆၶေႃၼႆႉ တႃႇတေဝႃႈ မႃးတွပ်ႇပၼ်ၵဝ်ၶႃႈၵမ်းသိုဝ်ႈလႄႈ ဢုပ်ႇၵၼ်တူဝ်တေႃႇတူဝ် ဝၼ်းၼၼ်ႉ ၽၢႆႇၶၢဝ်ႇ SSPP ၵူႈၵေႃႉၼၼ်ႉၼႆႉ ၵဝ်ၶႃႈၽွမ်ႉတႃႇတေတွပ်ႇလႄႈထၢမ်ၶဝ် ၸွင်ႇတေမီးၽႂ်ႁတ်းၶႃႈ။ ဢၼ်မႃးႁဵတ်းပၢင်ၵုမ်ယူႇၼိူဝ် တိၵ်ႉတွၵ်ႉ ၼႂ်းမိူင်းထႆးၼႆႉၵေႃႈ ၵေႃႉလႂ်ၶႂ်ႈဢုပ်ႇၸွမ်းၶၢဝ်ႇၸၢႆးဝၼ်းလႆႈၶႃႈၼႃႇ။ ၵူၺ်းၵႃႈ ၵူၺ်းၵႃႈ ယႃႇပေႁႂ်ႈၶႃႈႁဝ်းလႆႈၵႂႃႇထွမ်ႇမႅၼ်ႈၺႃး ႁႂ်ႈသမ်ႉထိုင်ၸိုဝ်ႈၶႃႈႁဝ်း။ ၶႃႈႁဝ်းတိုတ်ႉတတ်းၵမ်းသိုဝ်ႈၶႃႈ။ ပေႃးဢမ်ႇႁၢႆႉ ယႃႇပေတႃႉၶႃႈႁဝ်းၼႃႇ။ မိူၼ်ၸိူင်ႉၼႆ လွႆၶေႃဝႃႈ ၸွင်ႇသူႁူႉၸၵ်းၼႄတႄႉ ဢႃႇသီႇဝႃႉ ၽႂ်ဢမ်ႇငိူဝ်ႈမိူၼ်မႂ်းလေႃႇ။ ၵပ်းသိုပ်ႇလႄႈ တိတ်းတေႃႇမႃးလႄႈၼႃႇ။ ႁႂ်ႈမၼ်းၵေႃႈ ၵူၼ်းလၢင်ႉၽဵဝ်ႈမူၺ်ႉတႆးႁဝ်းၶႃႈလႄႈ။ မိူဝ်ႈမႂ်းၵတ်ႉၶႅၼ်ႇ မိူဝ်ႈမႂ်းၵျႃႉ ၵူၼ်းဢၼ်ၵျႃႉသေမႂ်းၵေႃႈ တေလႅပ်ႈမီးယူႇ။ ၵူၺ်းၵႃႈ ဢၼ်မႂ်းၵျႃႉၼၼ်ႉ မႂ်းၵျႃႉၼိူဝ်ၸုမ်းသိုၵ်းၶူဝ်းၶဵဝ် ငိူဝ်ႈငႃႉၸႃႉၼၼ်ႉၵူၺ်း။ တႃႇၵူၼ်းမိူင်းတင်းၼမ်ၼၼ်ႉတႄႉ မႂ်းတိုၼ်းတေဢမ်ႇပဵၼ်ၵူၼ်းလႅတ်းလႆႈ၊ ပဵၼ်ၵူၼ်းဢၢႆႈသၢဝ်းၼၢဝ်း ဢၢႆႈဢဵၼ်ယၢဝ်း ဢမ်ႇမီးႁူဝ်ၼွၼ်းပၢႆတိၼ်ၵႃႈၼၼ်ႉၵူၺ်း။ ၸွင်ႇမႂ်းႁူႉၸၵ်းၼႄ ဢမ်ႇမီးႁူဝ်ၼွၼ်းပၢႆတိၼ်ၼၼ်ႉ ၵူၼ်းတိုၵ်းဢႃႈ။ ပေႃးတိုၵ်းၵေႃႈ ၵႃႈလႆႈမိူၵ်ႈ၊ ဢမ်ႇတၼ်းလၢတ်ႈၵေႃႈလၢတ်ႈ၊ ဢမ်ႇတၼ်းၼႄၵေႃႈၼႄ၊ ဢမ်ႇတၼ်းဝႃႈၵေႃႈဝႃႈ။ ဢၼ်ၼႆႉမၼ်းတိုၵ်းယဝ်ႉၼႃႇ။ ၸွင်ႇမႂ်းႁူႉတီႈပွင်ႇမၼ်းၼႄႇ ႁႃႉ၊ ၸွင်ႇမႂ်းႁူႉတီႈပွင်ႇမၼ်း။ ၼႂ်းဝၼ်းမိူဝ်ႈၼႆႉ ဢၼ်ဝႃႈ ၸုမ်းၼႆႉ ၸုမ်းၵူၼ်းမိူင်းထႆး ၸုမ်းပႅတ်ႈဝၢၼ်ႈယၢၼ်မိူင်း ပေႃးသူႁၵ်ႉၸိူဝ်ႉၸၢတ်ႈတႄႉ သူပၢႆႈသင်လႃႇ။ မိူဝ်ႈတၢင်းမႂ်းၶဝ်ႈမႃး မိူဝ်ႈမႃးႁႃသတ်းသႂ်ႇမႂ်းၼိူဝ်လင်ၵူၼ်းမိူင်းၼႆၵေႃႈ မိူဝ်ႈမိူင်းႁဝ်းၵေႃႈ သမ်ႉမိူဝ်းႁႃသတ်းသႂ်ႇမႂ်းၼိူဝ်လင်ၵူၼ်းမိူင်းၼႆၵေႃႈ ဢၼ်ၼႆႉႁႃႉ တၢင်းၵတ်ႉၶႅၼ်ႇမႂ်း၊ ဢၼ်ၼႆႉႁႃႉ တၢင်းၵျႃႉမႂ်း။ ၼိုင်ႈ မၼ်းမႅၼ်ႈၸႂ်မႂ်း ၵမ်းၼႆႉ ၸုမ်း RCSS ၼႆႉ ပိူၼ်ႈဢဝ်ၸွမ်းမႂ်းဢႃႈ မဵဝ်းၼႆႉၼႃႇ။ လွင်ႈၶီႇၼဵၵ်းတဵၵ်းတဵင်လႄႈ လႅၼ်ၵိၼ်ငိုၼ်းၵူၼ်းမိူင်းၼႆႉ ၸုမ်း RCSS ပိူၼ်ႈဢဝ်ၸွမ်းမႂ်း။ ပေႃးမႂ်းၶႂ်ႈႁူႉတီႈပွင်ႇမၼ်း ၵွပ်ႈၼၼ်လႄႈ ဢၼ်တီႈမႂ်းလႆႈပၢႆႈဢွၵ်ႇမိူဝ်းၼႆႉ ဢမ်ႇၸႂ်ႈမႂ်းတဵမ်ၸႂ်ႁေမိူဝ်း၊ ပိူၼ်ႈၵျၢမ်ႇလၢႆႈပႅတ်ႈလုၵ်ႈဝၼ်းမႂ်း မႂ်းၸင်ႇလႆႈမိူဝ်းၼႃႇ။ ပေႃးမႃးဢုပ်ႇၵၼ်တူဝ်တေႃႇတူဝ်လႄႈ မႂ်းတိုၼ်းဢမ်ႇႁတ်းတွပ်ႇလူး။ ၵမ်းၼႆႉ ဢၼ်မိူဝ်းတၢင်းၽၢႆႇၶူဝ်းၶဵဝ်ၼႆႉၵေႃႈ မိူဝ်းယွမ်းၼွမ်း ပေႃးဢမ်ႇၸႂ်ႈၵူၼ်းသိုၵ်းငိူဝ်ႈ ၼႂ်းၸုမ်းၶူဝ်းၶဵဝ်ၼၼ်ႉ ႁပ်ႉဝႆႉ ပေႃးၼႆၸိုင် မႂ်းၼႆႉပဵၼ်လိၼ်လႅင်ယဝ်ႉ။ ၵူၺ်းၵႃႈ မႂ်းသမ်ႉမီးလွၵ်းလၢႆးဝႆႉၽိတ်းလီတႄႉၵေႃႈ ႁႂ်ႈသိုၵ်းငိူဝ်ႈၸုမ်းၶူဝ်းၶဵဝ် ပေႃးလႆႈယူႇပႃႈတႂ်ႈၽႃႇတိၼ်မႂ်းၼႃႇ ၼႃႇ ဢၢႆႈလွႆၶေႃတေလၢတ်ႈၼႄ။ ၵူၼ်းသိုၵ်းငိူဝ်ႈၼႂ်းၸုမ်းၶူဝ်းၶဵဝ် ပေႃးလႆႈယူႇတႂ်ႈၽႃႇတိၼ်မႂ်း ႁဵတ်းၸွမ်းၶေႃႈၸီႉသင်ႇမႂ်းၼႆ ၵဝ်ၵေႃႈယွမ်းႁပ်ႉမႂ်းမၢင်လွင်ႈ။ ၵူၺ်းၵႃႈ ဢၼ်ၵဝ်ဢမ်ႇယွမ်းႁပ်ႉမႂ်းလႆႈၼႆႉ သႄႉၵူၼ်းမိူင်းထႆးလႄႈ ၸုမ်း RCSS ၼႆႉ ၵဝ်တိုၼ်းဢမ်ႇယွမ်းႁပ်ႉလႆႈ။ တေလၢတ်ႈၼႄမႂ်းႁေ ဢၼ်ယူႇမိူင်းထႆးၼႆႉ ဢမ်ႇၸႂ်ႈဝႃႈ ဢမ်ႇလႆႈသၢင်ႈၶွၼ်ႇ ဢမ်ႇလႆႈသႂ်ႇၶွၼ်ႇ ဢမ်ႇလႆႈသႂ်ႇၶဝ်ႈ ဢမ်ႇလႆႈဢဝ်ၶဝ်ႈၼၼ်ႉ ယဵတ်ႈသႂ်ႇသူပ်းမႂ်း ဢမ်ႇလႆႈဢွႆႇၶဝ်ႈမႂ်းၼႆ ယႃႇပေလၢတ်ႈၵႂၢမ်းၶေႃႈၼႆႉၼႃႇ။ မႂ်းၵႂႃႇထၢမ်တူၺ်း ၵူၼ်းဢၼ်ႁပ်ႉဢူၼ်းငိုၼ်းဝႃႈ သင်သိင်ၸိူဝ်းၼႆႉ မႂ်းၵႂႃႇထၢမ်တူၺ်းလူး။ ဢၼ်ၶဝ်ဢူၼ်းငိုၼ်းမိူဝ်းၵႃႈၼၼ်ႉၵႃႈၼႆႉ ၵႃႈၼၼ်ႉၵႃႈၼႆႉၼႆႉ ၶဝ်မႆႈၸႂ်လွင်ႈသင်လႄႈ လုၵ်ႈလၢင်းၵၢင်တဝ်ႈၶဝ် လႆႈသူင်ႇမိူဝ်းၼႃႇ ဢၼ်ၼႆႉၼႃႇ ပေႃးမႂ်းၶႂ်ႈႁူႉတီႈပွင်ႇမၼ်းၵေႃႈ လွၵ်းလၢႆးၵႆႉ လွၵ်းလၢႆးပၢႆးဝူၼ်ႉ ပၢႆးၸဵၼ်းၸႃးၼၼ်ႉ မႂ်းယႃႇၵိၼ်ယႃႈမႃႉႁေလၢတ်ႈၵူၺ်းလူး ၼႃႇ။ မႂ်းယႃႇၵိၼ်ယႃႈမႃႉႁေလၢတ်ႈၵူၺ်းလူး။ ၵမ်းမႃးၵႃႈၼႆႉ ၸုမ်း RCSS ႁၢင်ႈမၢၵ်ႇဢိူဝ်ႈ ၵၢင်မၢၵ်ႇဢိူဝ်ႈ ၵမ်းၵႃႈၼႆႉ ၸုမ်း RCSS ႁၢင်ႈမၢၵ်ႇဢိူဝ်ႈ ၵၢင်မၢၵ်ႇဢိူဝ်ႈ ႁဵတ်းၼႆယူႇတိၵ်းတိၵ်း။ တၢင်းဝူၼ်ႉတၢင်းသဵၼ်းၸႃး ဢၼ်ၼႆႉႁႃႉ တၢင်းလႅတ်းသႅဝ်း ၵူၼ်းလူင်ၼႂ်းၶူဝ်းၶဵဝ် ပၼ်မၼ်းလၢတ်ႈယူႇၵူႈဝၼ်းၼႆႉ ၸဝ်ႈလႂ်လၢႆလၢႆၼေႃႈ ဢၼ်ပၼ်မၼ်းဢွၵ်ႇမႃးလၢတ်ႈယူႇၵူႈဝၼ်းဝၼ်းၼႆႉ ၸဝ်ႈလႂ်လၢႆလၢႆၶႃႈ။ တေၶဝ်လၢတ်ႈၸိုဝ်ႈမၼ်းႁေ ၸဝ်ႈၶဝ်ၸင်ႇၵွႆႈဢွၵ်ႇမႃးပိၵ်ႉပႅတ်ႈသူပ်းမၼ်းႁႃႉ ၽူႈၽၢၼ်ပၢၵ်ႇသူၸဝ်ႈၼႆႉ။ ဢၼ်ၼႆႉၵေႃႈ တေမႃးဢဝ်ထႅင်ႈပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ။ ဢၼ်ၼႆႉတႄႉ ၸင်ႇၵွႆႈမႃးၽတ်းႁေႃးၼႄ ဢၼ်ၼႆႉၶႃႈၼေႃႈ။ လပ်းႁူလပ်းတႃ လၢတ်ႈၵႃႈဝႃႈၵႃႈပဵၼ် ၵမ်းၼႆႉ RCSS ၵႂႃႇႁၢင်ႈမၢၵ်ႇၵၢင်မၢၵ်ႇ တီႈၼၼ်ႈတီႈၼႆႈဝႃႈလႃႈ။ ပေႉၵႅၼ်ႇလီ မိုဝ်းၸၢၼ်းၼႃႈမႂ်းဝႃႈ မၢင်ၵမ်းၵေႃႈ ၶူဝ်းၶဵဝ်ဢၼ်ဝႃႈၼႆႉၵေႃႈ ၶဝ်ႈၵႂႃႇတူၺ်းလႃႈၼႃႇ ၼႂ်းၶၢဝ်ႇဢၼ်ၶႃႈႁဝ်းလူင်းဝႆႉၸိူဝ်းၼၼ်ႉၼႃႇ ၵူၼ်းပၼ်ၶွမ်းမႅၼ်ႉဝႃႈ ၵူၼ်းပၼ်တၢင်းႁၼ်ထိုင်ဝႃႈၸိူဝ်းၼႆႉ မၼ်းပဵၼ်ၸိူင်ႉႁိုဝ်လၢႆလၢႆၼႆ ၶိုၼ်းၵႂႃႇတူၺ်းၶႃႈၼႃႇ ၶိုၼ်းၶဝ်ႈၵႂႃႇတူၺ်းၶႃႈ။ ၶိုၼ်းၶဝ်ႈၵႂႃႇတူၺ်း ယဝ်ႉၵေႃႈ တေပွင်ႇၸႂ်ဝႃႈ ဢေႃႈ ဢၼ်ၵူၼ်းမိူင်းတႆးႁၼ်လီၵမ်ႉထႅမ် ၵူၼ်းဢွၵ်ႇၶၢဝ်ႇ ဢၼ်ယူႇမိူင်းထႆးၼၼ်ႉ ပဵၼ်ၸိူင်ႉႁိုဝ်လႄႈ ၵူၼ်းဢၼ်ႁၼ်လီၵမ်ႉထႅမ် ဢၼ်ၵဝ်လၢတ်ႈယူႇမိူင်းတႆးၼႆႉ ပဵၼ်ၸိူင်ႉႁိုဝ်ၼႆ မႂ်းၶဝ်ႈၵႂႃႇတူၺ်းၼႃႈ ဢၢႆႈလွႆၶေႃး တေလၢတ်ႈၼႄမႂ်း ၸၢၼ်ႈၶဝ်မႃးႁဝ်ႇမႃးႁွၼ် ၸွမ်းလင်ယူႇ ၵူၼ်း သွင်သၢမ်ႁဵင် မီးယူႇသွင်သၢမ်ၵေႃႉၼၼ်ႉ တႃမၼ်းမွတ်ႇ တႃမၼ်းမူၼ်ႇၶဝ်ႈၶူဝ်ႈ ဢမ်ႇၼၼ်ၵေႃႈ မၼ်းၵႂႃႇဢဝ်လုၵ်ႈတႃမၼ်းၼၼ်ႉ ၵူဝ်ၺႃး မၢၵ်ႇတွင်ႇတွႆႇပိူၼ်ႈႁေၵေႃႈ ဢဝ်မူးမႃးၵႂႃႇႁိုဝ်ၵေႃႈ ဢမ်ႇႁူႉၼၼ်ႉၼေႃႈ။ တေပဵၼ်ၸိူင်ႉၼၼ်ႁိုဝ်။ ၵွပ်ႈပိူဝ်ႈဝႃႈ လၢႆးယွၵ်း လၢႆးၵႅၵ်ႉ ၼႂ်းၸုမ်းသူၼၼ်ႉ မၼ်းမီးဝႆႉတႃႇသေႇ၊ မၼ်းမီးဝႆႉၵူႈၶိင်ႇ၊ မၼ်းမီးဝႆႉၵူႈၶၢဝ်း။ ၵွပ်ႈၼၼ်လႄႈ ဢၼ်မီးဝႆႉၵူႈၶိင်ႇၵူႈၶၢဝ်းၼႆႉ ပဵၼ်သင်လႃႇၼႆ တႃႇတေႁႃလွင်ႈ တေလွၵ်ႇလႅၼ်ၵူၼ်းမိူင်း တေပၼ်ႇႁူဝ်ၸုမ်းသင်ႇၶႃႇ တေလႅၼ်ႁႂ်ႈၵဵပ်းသိုၵ်းလႆႈ။ ပေႃးၵဵပ်းသိုၵ်းလႆႈမႃးယဝ်ႉ ၵမ်းၼႆႉသမ်ႉတေလႆႈပိုတ်ႇပၢင်တိုၵ်းၸူးသိုၵ်း RCSS ထႅင်ႈ။ ဢၼ်ၼႆႉ RCSS ၶႂ်ႈယုမ်ႇၵေႃႈယုမ်ႇ ဢမ်ႇယုမ်ႇၵေႃႈ ၶႃႈဢမ်ႇဝႃႈသင်။ ၼႂ်းဝၼ်းမိူဝ်ႈၼႆႉ လိူဝ်သေၸုမ်းသိုၵ်းဝႃႉသင်ႇၶဝ်ၼၼ်ႉ ဢမ်ႇမီးၸုမ်းသိုၵ်းဢၼ်လႂ် ဢၼ်ၶဝ်တေယုမ်ႇယမ်လႆႈ မိူၼ်ၸိူင်ႉၼင်ႇ သိုၵ်းဝႃႉ UWSA လႄႈ သိုၵ်းမၢၼ်ႈၼႆႉ ၼႂ်းသွင်ၸုမ်းၼႆႉ သိုၵ်းၶူဝ်းၶဵဝ် SSPP ဝႆႉမိူၼ်ဢူႈမၼ်းၵေႃႉၼိုင်ႈ ဝႆႉမိူၼ်ပီႈဢၢႆႈလူင်မၼ်းၵေႃႉၼိုင်ႈ။ ပေႃးဝႃႈ ဢူႈမၼ်းတင်းပီႈဢၢႆႈလူင်မၼ်းသင်ႇ ပေႃးၼႆ ၽွမ်ႉတႃႇတေႁဵတ်းၸွမ်း ၽွမ်ႉတႃႇတေႁဵတ်းၸွမ်း ၵမ်းသိုဝ်ႈၼႃႇ။ ၵူၼ်းမိူင်းပိူၼ်ႈၼႆႉ ပိူၼ်ႈၸွႆႈၵမ်ႉထႅမ်ၵၼ်တႄႉ၊ ပိူၼ်ႈႁၵ်ႉၵူၼ်းမိူင်းပိူၼ်ႈတႄႉ။ ပေႃးႁဝ်းမႃးတူၺ်း ပေႃးမိူၼ်ၸိူင်ႉၼင်ႇ ၸုမ်းသိုၵ်းႁဝ်းဢၼ်မီးယူႇၼၼ်ႉၼႆႉ ဢၼ်ဢမ်ႇလီပိုင်ႈဢိင်ၸႂ်ယႂ်ႇလႆႈသေဢိတ်းၼၼ်ႉၼႆႉ ၼႂ်းၸုမ်းၶူဝ်းၶဵဝ်ၼႆႉ ၸုမ်းလဵဝ်ဢႃႉ ၼႃႇ။ မိူၼ်ၸိူင်ႉၼင်ႇ မိူင်းလႃးၵေႃႈ ၵူၼ်းမိူင်းၵႂႃႇႁဵတ်းႁႃၵိၼ်လဵင်ႉတွင်ႉၶဝ်ၼၼ်ႉ ပေႃးဢမ်ႇႁဵတ်းလွင်ႈမိူၵ်ႈလိူင်ႈၼၼ်ႉ ယူႇငၢႆႈၵိၼ်လူမ်။ မိူၼ်ၸိူင်ႉၼင်ႇ ၸုမ်းပျီႇသူႉၸိတ်ႉၵေႃႈ ပေႃးဢမ်ႇလႆႈႁဵတ်းလွင်ႈၽိတ်းပၵ်းပိူင်ႁိုဝ် ဢမ်ႇၼၼ် လႆႈႁဵတ်းၵၢၼ်ၵႃႉယႃႈမဝ်းၵမ်ႁိုဝ်ၼႆ ၼႂ်းၼႃႈတီႈပျီႇသူႉၸိတ်ႉၵေႃႈ ၵတ်းယဵၼ်။ ၵမ်းၼႆႉ ၼႂ်းၼႃႈတီႈ RCSS ၵေႃႈ မိူၼ်ၵၼ်ၼႃႇ။ ၵမ်းၼႆႉ ပေႃးဢမ်ႇႁဵတ်းၽိတ်းပၵ်းပိူင်မၢႆမီႈႁေ လွင်ႈတၢင်းၵႂႃႇၵႂႃႇမႃးမႃးၼႆႉ ငၢႆႈငၢႆႈလူမ်ၸႂ်။ ၵူၺ်းၵႃႈ ၼႂ်းၸုမ်းၶူဝ်းၶဵဝ်ၼႆႉ ၼႂ်းၼႃႈတီႈၶဝ်ဢုပ်ႉပိူင်ႇၼၼ်ႉ မၼ်းဢမ်ႇၸႂ်ႈၶူဝ်းၶဵဝ်မဵဝ်းလဵဝ်။ သိူဝ်ႈၶူဝ်းမၼ်းတႄႉ ပဵၼ်ၶူဝ်းၶဵဝ်ၶႃႈ။ သိူဝ်ႈၶူဝ်းမၼ်းတႄႉ ပဵၼ်သိူဝ်ႈၶူဝ်းသိုၵ်းၶူဝ်းၶဵဝ်ယူႇ။ ၵူၺ်းၵႃႈ တၢင်းၼႂ်းမၼ်းဢမ်ႇၸႂ်ႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢၼ်တီႈၼႂ်းၼႃႈတီႈၶဝ်ၵုမ်းၵမ်လႆႈၼၼ်ႉၼႆႉ ၵူၼ်းမိူင်းၵႂႃႇၵေႃႈ ၵႂႃႇယၢပ်ႇ မႃးယၢပ်ႇ ၸႅတ်ႈထၢမ် ၸႅတ်ႈထၢမ်။ ၵမ်းၼႆႉ တေဢွၵ်ႇၵႂႃႇတၢင်းလႂ် ၵႂႃႇသူၼ် ၵႂႃႇႁႆႈ ၵႂႃႇၼႃး ၵႂႃႇတၢင်ႇ တီႈသီႇလႅၼ် ၵေႃႈတေလႆႈဢဝ်ထွၵ်ႈၶၢမ်ႇၸႃႇ။ ပေႃးဢဝ်ထွၵ်ႈၶၢမ်ႇၸႃႇယဝ်ႉၵေႃႈ သမ်ႉတေလႆႈ ႁိပ်ႈႁိပ်ႈၼႅတ်ႈၼႅတ်ႈ။ ဢၼ်ၼႆႉဢႃႉ ဢၼ်ႁဝ်းလႆႈဝႃႈ ၼႂ်းၼႃႈတီႈ ဢၼ်ဢမ်ႇပိုင်ႈဢိင်ၸႂ်ယႂ်ႇလႆႈသေၵေႃႉ သေၸုမ်းၼႂ်းမိူင်းတႆးၼႆႉ ၸုမ်းၶူဝ်းၶဵဝ် SSPP ၼႆႉ ဢမ်ႇပိုင်ႈဢိင်ၸႂ်ယႂ်ႇလႆႈၶႃႈ။ လိူဝ်သေၸုပ်ႇလုတ်ႇၵိၼ်လိူတ်ႈၵူၼ်းမိူင်းယူႇ ၶိူဝ်းၶိူဝ်းယႂ်ႇယႂ်ႇၼႆႉ ဢမ်ႇမီးသင်။ ၵွပ်ႈပိူဝ်ႈဝႃႈ တၢင်းၵႅၵ်ႉတၢင်းပႅတ်ႈလၢႆၼႆႉ မၼ်းၵႂႃႇတိုၵ်းတီႈသိုၵ်းၶူဝ်းၶဵဝ်ၼႆႉ သဵင်ႈသဵင်ႈယဝ်ႉ ၼႃႇ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈဢွၵ်ႇမႃးလၢတ်ႈၼႆႉ ၶႅၼ်းသင်လႄႈ ၵဝ်ၶႃႈၸင်းၶူဝ်းၶဵဝ်လႃႇ၊ ၵဝ်ၶႃႈဢမ်ႇလႆႈၸင်းသိူဝ်ႈၶူဝ်းၶဝ်ၼၼ်ႉ၊ ၵဝ်ၶႃႈၸင်းၼမ်ႉငိူဝ်ႈၵူၼ်းဢၼ်သႂ်ႇမၼ်းၼႆႉ ႁဵတ်းမိူၵ်ႈတေႃႇၵူၼ်းမိူင်းၼၼ်ႉၶႃႈ ၼႃႇ။ ၵမ်းၼႆႉ ဢၼ်ဢမ်ႇလႆႈသႂ်ႇၶူဝ်းသိုၵ်းယဝ်ႉၵေႃႈ ဢွၵ်ႇမႃးလၢတ်ႈ ဢၼ်ၵူၼ်းသိုၵ်း ဢၼ်ပဵၼ်ၵူၼ်းလူင် ၽူႈယႂ်ႇၵူၼ်းလူင် ၼႂ်းတပ်ႉသိုၵ်းၼၼ်ႉသမ်ႉ ပၼ်မိူၼ်ၸိူင်ႉၼင်ႇ ဢၢႆႈဢဵၼ်ယၢဝ်း ယူႇတၢင်းမိူင်းထႆး သႄႉၶူဝ်းၶဵဝ် ယူႇတၢင်းၶူဝ်းၶဵဝ် သႄႉၸုမ်း RCSS ၼၼ်ႉ ပၼ်မၼ်းလၢတ်ႈယူႇ ပႅပ်ႈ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 ၼႆႉ ၵဝ်ၶႃႈၸင်းတႄႉၸင်းဝႃႈ ၼႃႇ။ ထၢမ်ဝႃႈ ၼႂ်းၸုမ်းၶူဝ်းၶဵဝ်ၼႆႉ မီးပီႈၼွင်ႉမႂ်းဢႃႉ၊ ပီႈၼွင်ႉၵေႃႈမီး ဢၼ်ပဵၼ်သိုၵ်းၵေႃႈမီးဢႃႉ။ ၵူၺ်းၵႃႈ တၢင်းငိူဝ်ႈၶဝ်ဢႃႉ ၼမ်ႉငိူဝ်ႈၶဝ်ဢႃႉ ၵဝ်ၶႃႈတေလၢတ်ႈသိုဝ်ႈသိုဝ်ႈၸိူင်ႉၼႆ။ ၽႂ်ၶႂ်ႈဝႃႈသင်ၵေႃႈဝႃႈ ႁဵတ်းသင်မႂ်းပဵၼ်လႃႇၼႃႇလႃႇ ၶူဝ်းၶဵဝ်၊ ၶူဝ်းၶဵဝ်ၼၼ်ႉလႃႇဢိူဝ်ႈ။ တွင်ႇၶဝ်ဢၢၼ်းၼႃႇႁဝ်းႁိုဝ်၊ တွင်ႇၶဝ်မၢတ်ႈႁဝ်းၵူၼ်းမိူင်းပဵၼ်ၵူၼ်းႁိုဝ် ၼႂ်းဝၼ်းမိူဝ်ႈၼႆႉ။ ၶႂ်ႈသတ်းသႂ်ႇၶဝ်ဢီႈသင်ၵေႃႈ ၸႂ်ႉဢႃႇၼႃႇမၢၵ်ႇၵွင်ႈ၊ ၶႂ်ႈတွၵ်ႇသႂ်ႇၶဝ်ဢီႈသင်ၵေႃႈ ၸႂ်ႉဢႃႇၼႃႇမၢၵ်ႇၵွင်ႈ၊ ၶႂ်ႈလႆႈငိုၼ်းၵေႃႈ ၸႂ်ႉဢႃႇၼႃႇမၢၵ်ႇၵွင်ႈ၊ ၵဵပ်းသိုၵ်းဢမ်ႇလႆႈၵေႃႈ ၸႂ်ႉဢႃႇၼႃႇမၢၵ်ႇၵွင်ႈ။ ႁဝ်းလူဝ်ႇၵႂႃႇပိုင်ႈဢိင်ၸႂ်ယႂ်ႇမၼ်းၼႆၸိူင်ႉႁိုဝ်၊ ႁဝ်းတေလႆႈၵႂႃႇပိုင်ႈဢိင်ဢၵူဝ်းမၼ်းၸိူင်ႉႁိုဝ်။ ဢၢႆႈယွၵ်ႇ ဢၢႆႈပႅတ်ႈလၢႆမဵဝ်းၼႆႉ ၸႂ်ႈႁိုဝ်ဢမ်ႇၸႂ်ႈၼႆ ပီႈၼွင်ႉႁဝ်းၶိုၼ်းၵႂႃႇဝူၼ်ႉတူၺ်းလႃႈ ၼႃႇ။ ၵဝ်ၶႃႈတိုၼ်းလၢတ်ႈၸိူင်ႉၼႆၵူၺ်းဢႃႈ၊ ၵဝ်ၶႃႈဢမ်ႇမီးဢၼ်လႂ်လီတေတႃႇတေလၢတ်ႈဢႃႈ ၼႂ်းၸုမ်းၶူဝ်းၶဵဝ်ၼႆႉ။ ပေႃးႁဝ်းလၢတ်ႈၵႂႃႇတၢၼ်ႇၼႆႉ ပေႃးၶဝ်မီးလွင်ႈမူၼ်ႉမႄး ပၼ်ဢၢႆႈလွႆၶေႃးဢွၵ်ႇမႃးလၢတ်ႈၶၢဝ်ႇ ဢမ်ႇပၼ်ဢၢႆႈလွႆၶေႃးဢွၵ်ႇမႃးသႄႉၼႄးၵႂႃႇၸုမ်းၵူၼ်းမိူင်းထႆးၼႆ ၵဝ်ၶႃႈၵေႃႈတေၵိုတ်းလိုဝ်ႈ လွင်ႈသႄႉၼႄးၼႆႉ။ ၼႂ်းဝၼ်းမိူဝ်ႈၼႆႉ တၢင်းၵူဝ်ဢမ်ႇၵႂႃႇၵူဝ်မၢၼ်ႈဝႃႈ ၼႂ်းၸုမ်းၶူဝ်းၶဵဝ်ၼႆႉၼႃႇ တၢင်းၵူဝ်သမ်ႉၵႂႃႇၵူဝ်မၢၼ်ႈ။ မိူၼ်ၸိူင်ႉၼင်ႇ ၽူႈၶၢၼ်ပၢၵ်ႇမၼ်းဢွၵ်ႇမႃးလၢတ်ႈဝႃႈ ရတ်ႉသျႃး မိၼ်းဢွင်ႇလၢႆႇၵႂႃႇရတ်ႉသျႃး ၵမ်းၼႆႉ တေလႆႈမႃးထႅင်ႈၵႃႈႁိုဝ်၊ တေလႆႈလၢၵ်ႈၼႃႈၵွင်ႈၵၢင်ႇမႃးထႅင်ႈၵႃႈႁိုဝ်၊ ပေႃးႁဝ်းႁၢႆႉတေႃႇၶဝ်ၼႆ ႁဝ်းတေၵႂႃႇယူႇၸိူင်ႉႁိုဝ်ၼႆ။ ဢၼ်ၼႆႉ လႆႈပွင်ႇဝႃႈ ၼႂ်းၸုမ်းၶူဝ်းၶဵဝ်ၼၼ်ႉ ၵူဝ်ႁူဝ်ၶဝ်ၼႆႉ ႁူတ်းမိူၼ်ႁူဝ်တဝ်ႇဝႆႉၶႃႈၼၼ်ႉ ၼႃႇ၊ ႁူတ်းမိူၼ်ႁူဝ်တဝ်ႇယဝ်ႉၶႃႈၼၼ်ႉ။ ၵူၺ်းၵႃႈ ၸုမ်းသိုၵ်းလွႆ TNLA ၶဝ်တႄႉ ဢဝ်မၼ်းဝႃႈ တၢႆၵေႃႈတၢင်းၼႃႈ ဢမ်ႇတၢႆၵေႃႈတၢင်းၼႃႈၼႆ ပိူၼ်ႈႁႆႇႁဵတ်းၼၼ်ၼႆ။ ၼႂ်းၸုမ်းၶူဝ်းၶဵဝ်ၶွင် ပိူၼ်ႈတိုမ်ႈတိၼ်လွၵ်ႇဝႆႉ ၽၼ်ပေႃးတေပၢႆႈ မိူၼ်ၸိူင်ႉၼင်ႇ ၽူႈၶၢၼ်ပၢၵ်ႇၶဝ်လၢတ်ႈၼၼ်ႉၼႃႇ ၼႃႇ မိူၼ်ၸိူင်ႉၼင်ႇ ၽူႈၶၢၼ်ပၢၵ်ႇၶဝ်လၢတ်ႈၼၼ်ႉၼႃႇ ပဵၼ်ၸိူင်ႉၼၼ်ၵူၺ်းၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ဢဝ်ပွတ်းပွတ်းၵူၺ်းၶႃႈၼေႃႈ။ တၢင်းၶျွင်ႈ ယူႇထုပ်ႉ ၶၢဝ်ႇၸၢႆးဝၼ်းၼႆႉၶႃႈ။ ယိၼ်းၸူမ်းလႄႈ မႂ်ႇသုင်ၶႃႈ။